မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ငဝ်းလၢႆးၼႂ်းယူႇၶရဵၼ်း တေႁဵတ်းႁႂ်ႈၵႃႈၶၼ်ၵုၼ်ႇ ၶိုၼ်ႈသုင်ၵႂႃႇထႅင်ႈ တီႈဢေႇသုတ်း 1 ပီ။ ၽူႈလူင်ႉလႅၼ်ႇၶဝ် ပၼ်ၾၢင်ႉဝႃႈ ငဝ်းလၢႆးၼႂ်းယူႇၶရဵၼ်းၼၼ်ႉ တေႁဵတ်းႁႂ်ႈၵႃႈၶၼ်မၢၵ်ႇၶဝ်ႈတဝ်ႈၼမ်ႉ ၶိုၼ်ႈသုင်ၵႂႃႇထႅင်ႈ တီႈဢေႇသုတ်း ဢမ်ႇယွမ်း 1 ပီ ဢမ်ႇၼၼ်ၵေႃႈ တေႃႇထိုင်ႁၢင်ပီ ပီ 2023 ၼၼ်ႉ ဝႃႈၼႆ။ ငဝ်းလၢႆးၼႂ်းယူႇၶရဵၼ်း ဢၼ်ယူႇၶရဵၼ်း ရတ်ႉသျႃး ပဵၼ်ပၢင်တိုၵ်းၵၼ်ယူႇၼၼ်ႉ ႁဵတ်းႁႂ်ႈမၢၵ်ႇၶဝ်ႈတဝ်ႈၼမ်ႉ 25 လၢၼ်ႉတၢၼ်ႇ ဢမ်ႇၸၢင်ႈသူင်ႇဢွၵ်ႇလႆႈ တေႃႇထိုင် ႁိူဝ်းတေႃႉသူင်ႇဢွၵ်ႇၵုၼ်ႇၵႃႉတၢင်းၶၢႆၼၼ်ႉ တေၸၢင်ႈလတ်းၽၢၼ်ႇၶဝ်ႈဢွၵ်ႇတႃႈႁိူဝ်း ၼႂ်းပၢင်ႇလၢႆႇလမ်လႆႈၼႆသေ ႁဵတ်းႁႂ်ႈၵႃႈၶၼ်ၵုၼ်ႇ ၶိုၼ်ႈသုင်မႃး တေႃႇထိုင်ၶၢဝ်းၵဵပ်းမၢၵ်ႇၶဝ်ႈတဝ်ႈၼမ်ႉ ႁၢင်ပီ 2023 လႄႈ ၶေႃႈမုၼ်းၽၢႆႇတၢင်းၾွမ်ႇၸူႇၼူဝ်ႇၵေႃႈလၢတ်ႈဝႃႈ ၽွၼ်းတုမ်ႉယွၼ်ႈငဝ်းလၢႆးၼႂ်းယူႇၶရဵၼ်းၼၼ်ႉ တုမ်ႉယွၼ်ႈထိုင်လွင်ႈၽုၵ်ႇသွမ်ႈလုမ်ႈၾႃႉပႃးၼႆယူႇ။ ၽူႈလူင်ႉလႅၼ်ႇၶဝ်ၵေႃႈယိုၼ်ယၼ်ဝႃႈ ပၼ်ႁႃလွင်ႈၵိၼ်ယႅမ်ႉၼႂ်းလုမ်ႈၾႃႉဢၼ်ၵိူတ်ႇၶိုၼ်ႈမႃးၼၼ်ႉ ဢမ်ႇၸႂ်ႈဝႃႈပဵၼ်ပၼ်ႁႃဢမ်ႇမီးမၢၵ်ႇၶဝ်ႈတဝ်ႈၼမ်ႉ ၵွပ်ႈဝႃႈၼႂ်းလုမ်ႈၾႃႉၼႆႉ ယင်းတိုၵ်ႉမီးမၢၵ်ႇၶဝ်ႈတဝ်ႈၼမ်ႉၵုမ်ႇထူၼ်ႈယူႇ။ မိူၼ်ၼင်ႇၶဝ်ႈၵျုင်ႇၼၼ်ႉ ယင်းတိုၵ်ႉပေႃးၸႂ်ႉတူဝ်ႈလုမ်ႈၾႃႉယူႇ။ ဢၼ်လႆႈပဵၼ်ပၼ်ႁႃမႃးၼႆႉ ဢမ်ႇၸႂ်ႈဝႃႈၶဝ်ႈၵျုင်ႇၼၼ်ႉတေမူတ်းၵႂႃႇ ယွၼ်ႉပိူဝ်ႈမီးပၼ်ႁႃဢၼ်ဝႃႈ ၵႃႈၶၼ်မၼ်းၶိုၼ်ႈသုင်မႃးလႄႈ တေသုင်ၵႂႃႇထႅင်ႈတီႈဢေႇသုတ်း 1 ပီၼၼ်ႉၼႆယူႇ။ ပွတ်းတွၼ်ႈဢၼ်တုမ်ႉယွၼ်ႈလိူဝ်ပိူၼ်ႈ ယွၼ်ႉၵႃႈၶၼ်ၵုၼ်ႇၶိုၼ်ႈသုင်ၼၼ်ႉ တေမီးမိူၼ်ၼင်ႇ ဢႃႇၾရိၵပွတ်းႁွင်ႇလႄႈ ပွတ်းဝၼ်းဢွၵ်ႇၵၢင်။ ၸွမ်းလူၺ်ႈသွင်ပွတ်းတွၼ်ႈၼႆႉ တေဢဝ်ၶဝ်ႈၵျုင်ႇၶဝ်ႈၼမ်လိူဝ်ပိူၼ်ႈၼႂ်းလုမ်ႈၾႃႉလႄႈ ၵူၼ်းၵိၼ်ၶဝ်ႈၵျုင်ႇမီးထိုင် 35% ၼႂ်းလွင်ႈၵိၼ်ယႅမ်ႉတင်းမူတ်း 70% သေ ၶဝ်ႈၵျုင်ႇၸိူဝ်းၼႆႉသမ်ႉ လုၵ်ႉဢဝ်မႃးတီႈယူႇၶရဵၼ်းလႄႈ ရတ်ႉသျႃးသူင်ႇၶဝ်ႈၼၼ်ႉၼႆယူႇ။ ၽူႈလူင်ႉလႅၼ်ႇၽၢႆႇၽုၵ်ႇသွမ်ႈတီႈယူႇၶရဵၼ်း ယိုၼ်ယၼ်လၢတ်ႈဝႃႈ တီႈၵဵပ်းမၢၵ်ႇၶဝ်ႈတဝ်ႈၼမ်ႉ တီႈတႃႈႁိူဝ်းလၢႆလၢႆတီႈ ၼႂ်းမိူင်းယူႇၶရဵၼ်းၼၼ်ႉတႄႉ ယင်းတိုၵ်ႉလွတ်ႈၽေးယူႇ။ ၵူၺ်းၵႃႈ တႃႇတႃႈႁိူဝ်းဢၼ်ပႂ်ႉႁႂ်ႈပိုတ်ႇၶိုၼ်းလႆႈၼၼ်ႉ မီးမၢၵ်ႇၶဝ်ႈတဝ်ႈၼမ်ႉ 25 လၢၼ်ႉတၢၼ်ႇလႄႈ တိုၵ်ႉမီးယူႇတီႈတႃႈၼၼ်ႉ ယင်းဢမ်ႇပႆႇၸၢင်ႈသူင်ႇဢွၵ်ႇၵႂႃႇတၢင်းလႂ်ၼႆယူႇ။ ၽၢႆႇၽုၵ်ႇသွမ်ႈမၢၵ်ႇၶဝ်ႈတဝ်ႈၼမ်ႉယူႇၶရဵၼ်းလၢတ်ႈဝႃႈ ၶဝ်တေဢမ်ႇၵဵပ်းမၢၵ်ႇၶဝ်ႈတဝ်ႈၼမ်ႉၼႂ်းပီ 2022 ၼႆႉ ၸွမ်းလူၺ်ႈၽွၼ်းတုမ်ႉယွၼ်ႈၵၢၼ်ႁဵတ်းဢွၵ်ႇလွင်ႈတေႃႉသူင်ႇမၢၵ်ႇၶဝ်ႈတဝ်ႈၼမ်ႉယူႇၶရဵၼ်း ဢၼ်ပဵၼ်တႃႇၵၢၼ်တေႃႉသူင်ႇတၢင်းတႃႈႁိူဝ်းၼႂ်းပၢင်ႇလၢႆႇလမ်ၼၼ်ႉ။ ၽၢႆႇၽုၵ်ႇသွမ်ႈယူႇၶရဵၼ်းၼၼ်ႉၵေႃႈ ဢမ်ႇၶႂ်ႈသဵင်ႈၵႃႈၸႂ်ႉၸၢႆႇတႃႇၵဵပ်းမၼ်း ယွၼ်ႉဢမ်ႇၸၢင်ႈသူင်ႇဢွၵ်ႇလႆႈၼႆယူႇ။ ယင်းသိုပ်ႇလၢတ်ႈၼႄပႃးထႅင်ႈဝႃႈ လွင်ႈတေႃႉသူင်ႇသဵၼ်ႈတၢင်းလိၼ်ၼၼ်ႉ ဢမ်ႇလႆႈၽွၼ်းလီ ပဵၵ်ႉသမ်ႉဝႃႈ မိူင်းႁိမ်းႁွမ်းယူႇၶရဵၼ်း တေယွၼ်းႁႂ်ႈတေႃႉသူင်ႇၵႂႃႇတၢင်းလိၼ် ႁႂ်ႈၵႂႃႇတီႈတႃႈႁိူဝ်းၼႂ်းမိူင်းယူးရူပ်ႉလၢႆလၢႆတီႈသေတႃႉ တေႃႉသူင်ႇဢွၵ်ႇတီႈတႃႈႁိူဝ်းယူးရူပ်ႉတႅၼ်းၼၼ်ႉ ၸၢင်ႈသူင်ႇဢွၵ်ႇလႆႈ 40 တၢၼ်ႇၵူၺ်းၼႆယူႇ။ ယူႇၶရဵၼ်းၼႆႉ လႆႈဝႃႈပဵၼ်မိူင်းဢၼ်မီးၵၢၼ်တေႃႉသူင်ႇမၢၵ်ႇၶဝ်ႈတဝ်ႈၼမ်ႉ ပဵၼ်ၵႅၼ်ၼမ်းလုမ်ႈၾႃႉမိူင်းၼိုင်ႈၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။